မႂ်ႇသုင်ပီႈၼွင်ႉပၼ်ႁႅင်း တူၺ်းငဝ်းႁၢင်ႈသဵင်လႅင်းသၢႆၾႃႉၼႆႉ ၵူႈၸဝ်ႈၵူႈၵေႃႉ ႁႂ်ႈတူဝ်ၸႂ်ၵတ်းယဵၼ်သိူဝ်းမူၼ်ႈသေၵမ်း။ ဝၼ်းမိူဝ်ႈၼႆႉ ပီတႆးလႆႈမႃးယဝ်ႉ 2120 ၼီႈ 15 ဝၼ်း 8 လိူၼ် 2026 မႅၼ်ႈဝၼ်းသဝ် ၸုမ်းႁူင်းပွႆႇသဵင်မွၵ်ႇၵွၼ်ႇ FM တေမႃးၵၢပ်ႈသွမ်းဝၼ်း တီႈၵျွင်းတႆးၵဝ်ႈလၵ်းၶႃႈဢေႃႈ။ မႂ်ႇသုင်ၶႃႈ။ သုင်ၶႃႈ။ မႂ်ႇသုင်ၶႃႈ။ ႁူင်းပွႆႇသဵင်မွၵ်ႇၵွၼ်ႇ FM ၼႆႉ တႄႇတင်ႈၵိူတ်ႇဢွၵ်ႇမႃး မိူဝ်ႈပီ 2009 လိူၼ်ဢေႃးၵၢတ်ႉ 15 ဝၼ်းလႄႈ ထိုင်မႃးပီ 2026 လိူၼ်ဢေႃးၵၢတ်ႉ 15 ဝၼ်း ဝၼ်းမိူဝ်ႈၼႆႉၼႆ ၶွပ်ႈၶူပ်ႇ 17 ပီတဵမ်ယဝ်ႉ ၸင်ႇလႆႈမႃးၵၢပ်ႈသွမ်းလူႇတၢၼ်း တီႈၵျွင်းတႆးၵဝ်ႈလၵ်းသေ တေလူႇတၢၼ်းငိုၼ်း တႃႇမႄးၵုမ်းလုမ်းလႃး ႁူင်းတူၺ်းလိၵ်ႈၵဝ်ႇမွၼ် 50 သႅၼ်ပျႃးသေဢမ်ႇၵႃး တေၵမ်ႉၸွႆႈထႅမ် တႃႇႁဵတ်းဢွၵ်ႇပၵ်းယဵမ်ႈဝၼ်း ပီၼႃႈ 2027 ၼၼ်ႉ 100 သႅၼ်ပျႃး တေလူႇတၢၼ်းယၢတ်ႇၼမ်ႉ ဢဝ်ၵုသူဝ်ႇဝႃႈၼႆလႄႈ ၶူးပူင်သွၼ်လူင် တွၵ်ႇတိူဝ်ႇ ၸၢႆးသၢင်ႇ ဢၢႆႈၽိတ်ႈမွၵ်ႇလႅင်းသၢႆၾႃႉလႄႈ ၸင်ႇလႆႈမီးသုၼ်ႇထၢႆႇငဝ်းၼႄ ပီႈၼွင်ႉတႆးႁဝ်းယူႇၶႃႈဢေႃႈ။ ႁူင်းပွႆႇသဵင်မွၵ်ႇၵွၼ်ႇ FM ၼႆႉ တၢင်တူဝ်မိူင်းတႆး တၢင်တူဝ်ပီႈၼွင်ႉတႆး ထိင်းသိမ်းၶူဝ်းၵဝ်ႇၶွင်မွၼ်တႆး ၾိင်ႈငႄႈၾိင်ႈထုင်းတႆး ယဵၼ်ႇငႄႈတၢင်းၵႃႈပၢႆးမွၼ်းတႆးသေ ပွႆႇသဵင်ဝၢၼ်ၽဵင်းၵႂၢမ်း ပၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ ၶိုင်သၢင်ႈႁဵတ်းဢွၵ်ႇ မၢႆၶပ်ႉဢၼ်လီၶဝ်ႈၸႂ် ပေႃးၸွတ်ႇပေႃးၸေး ၵူႈဝၼ်းၵူႈလိူၼ်ၵူႈပီလႄႈ ထိုင်မႃးဝၼ်းမိူဝ်ႈၼႆႉ ပေႃးမီးၵႂႃႇ 17 ပီယဝ်ႉ။ ပေႃးတေမုင်ႈတူၺ်းၶိုၼ်းဝၼ်းလင် မိူဝ်ႈပူၼ်ႉမႃး 17 ပီၼၼ်ႉ မွၵ်ႇၵွၼ်ႇၼႆႉ လႆႈဢဝ်သဵင်ပွႆႇၸွမ်းလူမ်းသေ ၶတ်းၸႂ်သႂ်ႇႁႅင်း တႃႇမိူင်းတႆးမႃးလႄႈ ပီႈၼွင်ႉပၼ်ႁႅင်းထွမ်ႇသဵင်ဝၢၼ်မွၵ်ႇၵွၼ်ႇၼႆႉ မီးမႃးၵူႈမိုဝ်ႉၵူႈဝၼ်း တိူဝ်းၼမ်မႃးလွႆးလွႆး ၸၼ်ၸႂ်ၸိုမ်းၶဝ်ႈၼႂ်းဢူၵ်းႁူဝ်ၸႂ်ၽူႈထွမ်ႇငိၼ်းလႄႈ ထိုင်မႃးဝၼ်းမိူဝ်ႈၼႆႉၼႆ ပီႈၼွင်ႉပၼ်ႁႅင်းထွမ်ႇ ၼႂ်းမိူင်းႁူမ်ႈတုမ်ၼႆႉ မီးယူႇသၢမ်ပုၼ်ႈသွင်ပုၼ်ႈ။ ႁူဝ်ၼပ်ႉၵူၼ်းၵေႃႉထွမ်ႇသဵင်ဝၢၼ်မွၵ်ႇၵွၼ်ႇ FM ၼႆႉ မီးယူႇ 40 လၢၼ်ႉပၢႆယူႇယဝ်ႉ။ ၼႆႉၵေႃႈ တေလႆႈဝႃႈ မွၵ်ႇၵွၼ်ႇၼႆႉ ဝႆႉၼမ်ႉၸႂ်ၸေႇတၼႃႇလီၼိူဝ်ပီႈၼွင်ႉထွမ်ႇငိၼ်းလႄႈ ၸင်ႇၶိုၼ်ႈယႂ်ႇမႂ်ႇသုင်မႃးယူႇၶႃႈဢေႃႈ။ ၸုမ်းမွၵ်ႇၵွၼ်ႇ FM ၵေႃႈ ယွၼ်ႉဝႃႈဢမ်ႇလိုမ်းၵုင်ႇပီႈၼွင်ႉထွမ်ႇငိၼ်းသဵင်ဝၢၼ် ဢမ်ႇလူင်ဢမ်ႇလိုမ်းပီႈၼွင်ႉတႆးလႄႈ ၸင်ႇလႆႈမႃးႁဵတ်းသၢင်ႈၵၢၼ် တႃႇၼႃႈတၢင်းလီ ဢွၼ်ၵၼ်ၼုင်ႈသိူဝ်ႈၶူဝ်းတႆး ယုမ်ႉၶူဝ်ၸူမ်းသိူဝ်းသေ မႃးလူႇမႃးတၢၼ်း မႃးဢဝ်ၵုသူဝ်ႇ မႃးၸွႆႈမႃးယိုၼ်ႈ တႃႇၵေႃလိၵ်ႈလၢႆးလႄႈၾိင်ႈငႄႈတႆးၼႆႉ ပဵၼ်ဢၼ်မီးမင်ႇၵလႃႇတဵမ်ထူၼ်ႈတႄႉတႄႉဝႃႈဝႃႈၶႃႈယဝ်ႉ။ မွၵ်ႇၵွၼ်ႇ FM ဢၼ်ပဵၼ်ႁူင်းပွႆႇသဵင်ဝၢၼ် တၢင်တူဝ်မိူင်းတႆး ပီႈၼွင်ႉတႆးႁဝ်းၼႆႉ ႁႂ်ႈၶိုၼ်ႈယႂ်ႇမႂ်ႇသုင်ထႅင်ႈၵႂႃႇ ဝၼ်းတႃႇမိူဝ်းၼႃႈသေၵမ်း။ ထိုင်မႃးၶၢဝ်းယၢမ်း 10 မူင်းပၢႆၼၼ်ႉ ၸုမ်းမွၵ်ႇၵွၼ်ႇ FM လႄႈ ၽူႈယႂ်ႇၵူၼ်းလူင် ၼႃႇယၵ ႁူဝ်ပဝ်ႈ ၽူႈၼမ်းၼႂ်း ပီႈၼွင်ႉမႃးႁူမ်ႈလူႇႁူမ်ႈတၢၼ်း ဢွၼ်ၵၼ်ဝႆႈသႃ ၵၼ်ႇတေႃးၽြႃးပဵၼ်ၸဝ်ႈ ၵၼ်ႇတေႃးသင်ႇၶႃႇၸဝ်ႈ ၵၢပ်ႈသၢင်ႇၵၢၼ်းၶဝ်ႈဝႃႇ ၵၢပ်ႈလူႇဝုတ်ႉထုယဝ်ႉ ၸဝ်ႈသြႃႇလူင်ႁဝ်း ပၼ်ၽွၼ်းလီ ယၢတ်ႇၼမ်ႉဢဝ်ၵုသူဝ်ႇ ၸႅၵ်ႇၽႄၵုသူဝ်ႇယူႇၶႃႈဢေႃႈ။ သီႇႁၢင်ႈ တႃႇတေလႆႈ ပုၼ်ႇၺႃႇ ဝႆႉဢဝ်ဝႆႉ ပဵၼ်ၼႃႈၸႂ်ၸႃႉ တီႈၵူႈလႆႈ ၼိပ်ႉပၢၼ်ႇ ၼိပ်ႉပၢၼ်ႇ ယႃႇသၵၼ်ႇတႃႇ ထမ်ႇမတဝၼ ၵုသူဝ်ႇၵၢမ်ႇ ၼေႇရၼႃႇ ပုၼ်ႇၺမၵမ်ႇ ဢိတုၵမ်ႇ ၸၼ်ႉၺႃႇ ၺႃႇရၽဝ ၵုသူဝ်ႇၵၢမ်ႇ ၼေႇရၼႃႇ ၺႃႇရပုၼ်ႇၺ ဝိၶရိယ ၶရိယ ၺႃႇ ၸိ ၸိ ၶေႃး ၶေႃး တေႇဝ လုၵေႃး ၸိ ၸိ ဢသ ၸိ လေႃး ၵွင်းၸူးၶျၢမ်းသႃႇ ၸတိ မင်ႇၵလႃႇ ၸႃႇယ ပုၼ်ႇၺ ၵုၼေႇ ပိတု ယႃႇ ပိ ဢိ ပုတရေန ယတ တတ ပတ ပိတ ပုရိသ မႂ်ႇသုင်ၶႃႈ မင်္ဂလာပါရှင်။ ဇူလိုင်ကတော့ Cherry FM ရဲ့ အထွေထွေ မန်နေဂျာပါရှင်။ Cherry FM ကို 2009 ဩဂတ်စ် 15 ရက်နေ့ကနေပြီးတော့ စပြီးတော့ ရှမ်းပြည်နယ်ကိုယ်စားပြုအနေနဲ့ စပြီးတော့ ထုတ်လွှင့်ခဲ့တာပါ။ ဒီနေ့ကတော့ Cherry FM ရဲ့ 17 ပြည့်မွေးနေ့လေး ဖြစ်ပါတယ်။ Cherry FM က ရှမ်းပြည်နယ်ကို အဓိကကိုယ်စားပြုပြီးတော့ 2009 ခုနှစ် ဩဂတ်စ် 15 ရက်နေ့ကနေပြီးတော့ စပြီးတော့ ထုတ်လွှင့်လာတာ ဒီနေ့ဆိုရင်တော့ 17 နှစ်ပြည့်သွားပါပြီရှင်။ Cherry FM အတွက် ဒီနေ့က မွေးနေ့တစ်နေ့မဟုတ်ဘဲနဲ့ ကိုယ့်ရဲ့အရိုးရာ၊ ကိုယ့်ရဲ့ယဉ်ကျေးမှု၊ ကိုယ့်ရဲ့ဓလေ့ထုံးတမ်းစဉ်လာတွေကို ဆက်လက်တန်ဖိုးထားနိုင်ခဲ့တဲ့ နေ့လေးတစ်နေ့လည်း ဖြစ်ပါတယ်ရှင်။ ဇူလိုင်တို့ ဒီရှမ်းပြက္ခဒိန်ထုတ်ဖို့အတွက် 2016 ကနေစပြီးတော့ အခုဒီနှစ် 2026 အထိကို ဇူလိုင်တို့ဘက်ကနေပြီးတော့ နှစ်စဉ်နှစ်တိုင်း ပံ့ပိုးလာခဲ့တာပါရှင်။ ကိုယ့်ရဲ့ယဉ်ကျေးမှုအမွေအနှစ်တွေကို ဖော်ထုတ်ထိန်းသိမ်းတဲ့နေရာမှာ Cherry အနေနဲ့ ပါဝင်ခွင့်ရတဲ့အတွက်လည်း ကျေးဇူးအများကြီးတင်ပါတယ်ရှင်။ ပူးပေါင်းပါဝင်ခွင့်ပေးတဲ့ ရှမ်းစာပေယဉ်ကျေးမှုအသင်းကိုလည်း ကျေးဇူးအများကြီးတင်ပါတယ်ရှင်။ ရှမ်းလူမျိုးတို့ရဲ့ ရိုးရာယဉ်ကျေးမှု၊ ဘာသာရေးနဲ့ အနုပညာအမွေတွေကို ထိန်းသိမ်းစောင့်ရှောက်ရာမှာ တထောင့်တနေရာက ပါဝင်နိုင်ခဲ့တဲ့အတွက်လည်း Cherry FM မိသားစုအနေနဲ့ အထူးဝမ်းမြောက်ဂုဏ်ယူရပါတယ်ရှင်။ Cherry FM က ရှမ်းပြည်နယ်ရဲ့ ပြည်သူပြည်သားတွေအားလုံးနဲ့ အမြဲတမ်း တစ်သားတည်း အတူတူရှိနေမှာပါ။ ရှမ်းပြည်ရဲ့ ယဉ်ကျေးမှုက Cherry ရဲ့ ယဉ်ကျေးမှုပဲ။ ရှမ်းပြည်ရဲ့ ဘာသာစကားက Cherry ရဲ့ ဘာသာစကားပဲ။ ရှမ်းလူမျိုးက Cherry ပါပဲရှင်။ အခုလိုအချိန်ပေးပြီးတော့ ဖြေကြားပေးတဲ့အတွက် ကျေးဇူးအများတင်ပါတယ်ခင်ဗျာ။ ကျေးဇူးအများကြီးတင်ပါတယ်ရှင်။ ဒီထက်မက အောင်မြင်ပါစေလို့ ဆုတောင်းပေးပါတယ်။ ပေးတဲ့ဆုနဲ့လည်း ပြည့်ပါစေရှင်။